ဢႃႇပုမ်ႇ ပူႇၵျွင်းလၵ်ႉၵိၼ်ၵႆႇ။ တီႈၵျွင်းမုၼ်ၸဝ်ႈလင်ၼိုင်ႈ မီးၵႆႇပေႃႈဢွၼ်ႇသွင်တူဝ်။ ၶႃသွင်တူဝ်ၼႆႉ ႁူမ်ႈလဵၵ်ႉႁူမ်ႈယႂ်ႇၵၼ်မႃး လဵၼ်ႈၸွမ်းၵၼ် ႁႃၵိၼ်ၸွမ်းၵၼ် ၶိုၼ်ႈၵွၼ်းလဵဝ်ၵၼ် ၼွၼ်းၸွမ်းၵၼ်မႃး ၸဵမ်မိူဝ်ႈတူဝ်လဵၵ်ႉလဵၵ်ႉယဝ်ႉ။ တီႈၵျွင်းၼၼ်ႉၼင်ႇၵဝ်ႇ သမ်ႉမီးပူႇၵျွင်းၵေႃႉၼိုင်ႈ။ ပူႇၵျွင်းၼႆႉၼႃႇ ႁဵတ်းၵၢၼ်ၵျွင်း ပတ်းပတ်းၽဵဝ်ႈၽဵဝ်ႈ ႁဵတ်းပၼ်ၵၢၼ်ယွႆႈၵၢၼ်ယႅမ်ႈ ၸဝ်ႈသြႃႇဢၼ်ပဵၼ်ၸဝ်ႈၵွၼ်းၵျွင်းၸိူဝ်းၼၼ်ႉ။ ၵူၺ်းၼႃႇ ပူႇၵျွင်းၼႆႉ သမ်ႉလွမ်လွမ်ၸႂ်မီးၼိူဝ်ႉၵႆႇပေႃႈဢွၼ်ႇသွင်တူဝ်ၼၼ်ႉ။ ႁိုဝ် သဵင်ၶၼ်ၶိူဝ်ၵေႃႈ ႁၢင်ႈဝႃႈၼၼ်ဝႆႉလႃႇ။ တႃႇတေၶိုင်ႁႂ်ႈပေႃးလႆႈၵိၼ်ၼၼ်ႉ ပူႇၵျွင်းႁဝ်းၶႂ်ႈယၢပ်ႇၸႂ်ဝႆႉ ၵွပ်ႈပိူဝ်ႈသင်ၼႆ ၵူၼ်းမႃးတီႈဝတ်ႉတီႈၵျွင်းၼၼ်ႉ ႁၼ်ပူႇၵျွင်းပဵၼ်ၵူၼ်းမီးသိၼ်မီးထမ်းၵေႃႉၼိုင်ႈ ပဵၼ်ၵူၼ်းၸိုၼ်ႈၵူၼ်းသႂ်ၵေႃႉၼိုင်ႈ။ ပူႇၵျွင်းႁဝ်းၼႆႉၵွႆးဢိူဝ်ႈ ႁဵတ်းၼႃႈၵၢၼ်ၵျွင်းယူႇတႃႇသေႇ လုမ်းလႃးၸဝ်ႈသြႃႇႁဝ်းယူႇတႃႇသေႇ တႄႉဢိူဝ်ႈ လႆႈၵုသူဝ်ႇတၢင်းလီယူႇၵူႈဝၼ်းဢိူဝ်ႈ ပူႇၵျွင်းႁဝ်းၼႆႉ။ သိၼ်ႁႃႈသဵၼ်ႈၵေႃႈ တေမၼ်ႈလိူဝ်သေႁဝ်း ၸိူဝ်းလႆႈႁဵတ်းၵၢၼ်ႁႆႈၵၢၼ်ၼႃးၼၼ်ႉဢိူဝ်ႈ။ ၸင်ႇႁွင်ႉဝႃႈ ၵူၼ်းထဝ်ႈဢမ်ႇၵမ်သိၼ် ၽီငရၢႆးၸူမ်း၊ သၢဝ်ဢမ်ႇပၼ်ပိူၼ်ႈၸႂ်ၶူမ်း ၽီငရၢႆးႁႆႇမွင်းၶီႈၸိင်းလဵပ်ႈႁိူၼ်းၶဝ်ဢိူဝ်ႈ။ ႁႂ်ႈပႃယဵၼ်ဢိူဝ်ႈၼႆႉ လႆႈၵႄႈၼမ်ႉၽိတ်းယဝ်ႉ ႁူဝ်သိၼ်ၵဝ်လူႉၵႂႃႇယဝ်ႉသဵၼ်ႈၼိုင်ႈ။ သမ်ႉထႅင်ႈ ပူႇၵျွင်းႁဝ်းၼႆႉ ပေႃးမၼ်းဝႆႈၽြႃးၼႆ သဵင်မၼ်းလင်လီၼႃႇ။ ႁဵတ်းၼၼ်သေ ပိူၼ်ႈဢွၼ်ၵၼ်ၼပ်ႉယမ်မၼ်း ပဵၼ်ၵူၼ်းၸိုၼ်ႈၵူၼ်းသႂ် ၵူၼ်းမီးသိၼ်မီးထမ်း မႃးၵၼ်ႇတေႃးပူႇၵျွင်းႁဝ်းဢေႃႈ။ ၵူၺ်းၼႃႇ မၼ်းသမ်ႉၸႂ်မီးၼိူဝ်ႉၵႆႇပေႃႈဢွၼ်ႇသွင်တူဝ်ၼၼ်ႉယူႇၵူႈဝၼ်းၵူႈဝၼ်းယဝ်ႉ။ တေလႆႈႁဵတ်းႁိုဝ်ဢေႈ ထိူၼ်ႇၵေႃႈယႃႇႁႂ်ႈၵွႆ ပၢင်တၢႆးၵေႃႈႁႂ်ႈပေႃးလႆႈၼၼ်ႉ။ ပူႇၵျွင်းဝူၼ်ႉႁႃလွၵ်းလၢႆး ယႃႇႁႂ်ႈသရေႇမၼ်းလႆႈလူႉသေ သမ်ႉလႆႈၵိၼ်ၼိူဝ်ႉၵႆႇၼၼ်ႉယဝ်ႉ။ ထိုင်မႃးၶိုၼ်းၼိုင်ႈ ပူႇၵျွင်းၸင်ႇဢဝ်ၶႆးမေႃႈသေ လုပ်ႈတႃးၼႃႈၵႆႇပေႃႈဢွၼ်ႇသွင်တူဝ်ၼၼ်ႉယဝ်ႉ။ ပေႃးၼႆတႄႉ ၶိူဝ်တေဢမ်ႇတွင်းၵၼ်ယဝ်ႉသႄႈ ႁိုဝ်ႁိုဝ်ႁိုဝ်။ ၽိူဝ်ႇမိူင်းလႅင်းမႃး ၵႆႇၼႃႈလမ်တူဝ်ၼႆႉ ၵဝ်ဢမ်ႇယၢမ်ႈႁၼ်ဢေႈ။ မၼ်းလုၵ်ႉတီႈလႂ်မႃးၼႆႉ ၵႆႇသွင်တူဝ်ၼၼ်ႉ ဝူၼ်ႉၼႂ်းၸႂ်ၶႃ။ ၶႂ်ႈမႃးႁိမ်ဢွင်ႈတီႈယူႇၵဝ်ယူဝ်ႉ လူဝ်ႇႁႆႇပႅတ်ႈဢိူဝ်ႈၼႆႉ လူဝ်ႇမၢင်ႉပႅတ်ႈၶိုၼ်းဢိူဝ်ႈၼႆႉ။ ယဝ်ႉၵေႃႈ ၵႆႇပေႃႈဢွၼ်ႇသွင်တူဝ် ဢၼ်ႁူမ်ႈလဵၵ်ႉႁူမ်ႈယႂ်ႇၵၼ်မႃး ဢၼ်ယူႇၸွမ်းၵၼ် ၵိၼ်ၸွမ်းၵၼ်မႃးၼၼ်ႉ လုၵ်ႉတေႃႇၵၼ်ၶိုၼ်းယဝ်ႉ။ ၽႂ်ၵေႃႈဢမ်ႇႁူႉၸၵ်းၽႂ် ၽႂ်ၵေႃႈဢမ်ႇယွၼ်ႇပၼ်ၽႂ်သေ တေႃႇၵၼ်တေႃႇၵၼ် ႁႅင်းပေႃးတႅၵ်ႇသေ တၢႆၵႂႃႇတူဝ်ၼိုင်ႈယဝ်ႉ။ ၵွႆၸႂ်မႂ်းယဝ်ႉႁိုဝ်ၵမ်းၼႆႉ ၵႆႇထႅင်ႈတူဝ်ၼိုင်ႈလၢတ်ႈ။ ႁဵတ်းၼၼ်သေ ပူႇၵျွင်းၼၼ်ႉ လႆႈၵိၼ်ၼိူဝ်ႉၵႆႇတူဝ်ၼိုင်ႈၵႂႃႇယဝ်ႉ။ ဢၼ်ၵိုတ်းဝႆႉတူဝ်ၼိုင်ႈၼၼ်ႉၵေႃႈ တႃႇႁႂ်ႈပေႃးလႆႈၵိၼ်ၼၼ်ႉ မၼ်းဝူၼ်ႉႁႃလွၵ်းလၢႆးမၼ်းယူႇယဝ်ႉ။ တေလႆႈႁဵတ်းႁိုဝ်ဢေႈ ဢၼ်ၵိုတ်းထႅင်ႈတူဝ်ၼိုင်ႈၼၼ်ႉ။ ၽိူဝ်ႇမၼ်းဝူၼ်ႉလႆႈမႃး ၸင်ႇဢဝ်မၢၼ်ႇၸမ်ႈဢၼ်ၼိုင်ႈ မႃးဝႆႉပႃႈၼႃႈၵႆႇဢွၼ်ႇတူဝ်ၼၼ်ႉယဝ်ႉ။ မႂ်းပဵၼ်ၽႂ်ၼႆႉ မႃးယၵ်ႉတူၺ်းၵဝ်လူင်ယူႇ။ ဢေႃႈ မႂ်းၶႂ်ႈၵိၼ်တႄႉႁႃႉ။ ၵႆႇတူဝ်ၼၼ်ႉ မၼ်းထၢင်ႇဝႃႈႁၢင်ႈမၼ်းၼႂ်းမၢၼ်ႇၸမ်ႈၼၼ်ႉ ပဵၼ်ၵႆႇတၢင်ႇတူဝ်လႄႈ ၵႆႇတူဝ်ၼၼ်ႉၵေႃႈ တေႃႇတိၵ်းတိၵ်းသေ သမ်ႉပေႃးလႆႈတၢႆၵႂႃႇယူႇယဝ်ႉ။ ဢႃႇပုမ်ႇႁဝ်းၵေႃႈ သုတ်းယဝ်ႉၶႃႈ။